ဢေႃႈၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႈႁဝ်းၶဝ် တင်းသဵင်ႈၼႆႉၶႃႈၼေႃႈ။ ၵေႃႈတီႈလႆႈႁၼ်ယူႇ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ ပီႈၼွင်ႉဝၢၼ်ႈႁၢတ်ႇႁိၼ်ၸေႈၼႆႉၶႃႈၼေႃႈ ဝဵင်းၼမ်ႉၶမ်း ဢိူင်ႇထုင်ႉမၢဝ်းၼႆႉၶႃႈၼေႃႈ။ ၵေႃႈပီႈၼွင်ႉတႆးႁဝ်း ပေႃးတၢင်းထုင်ႉမၢဝ်းၼႆႉ ႁတ်းႁၢၼ်တႄႉတႄႉၶႃႈၼေႃႈ လၢႆပွၵ်ႈလၢႆၵမ်းၶႃႈ။ သင်မီးပီႈၼွင်ႉထုင်ႉမၢဝ်းၼႆတႄႉ မိူင်းတႆးပွတ်းႁွင်ႇၼႆႉ ၶဵဝ်ပဵၼ်မိူင်းၶႄႇၵႂႃႇယဝ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ယွင်ႈယေႃးၼမ်ႉၸႂ်ၶႃႈ တီႈၵႅတ်ႇၶႄႁႄႉၵင်ႈ ဢမ်ႇပၼ်ပိူၼ်ႈမႃးသိမ်းဢဝ်တီႈလိၼ်ႁႆႈၼႃး လႅၼ်လိၼ်မိူင်းတႆးႁဝ်းၵႂႃႇတိၵ်းတိၵ်းၼႆၶႃႈၼေႃႈ။ ယွင်ႈယေႃးၼမ်ႉၸႂ်ၵူႈၵေႃႉၵေႃႉၶႃႈၼေႃႈ။ တူဝ်ဢမ်ႇၸႂ်ႈၵေႃႉသိုၵ်းသေတႃႉၵေႃႈ ပဵၼ်ၵူၼ်းမိူင်းၵေႃႈ ပဵၼ်ၵူၼ်းႁတ်းႁၢၼ်လႆႈၼႆၶႃႈၼေႃႈ။ ၼႆၶႃႈ ပဵၼ်ၵူၼ်းမိူင်းၵေႃႉႁတ်းႁၢၼ်ၼႆၶႃႈၼေႃႈ။ ၵူၺ်းၵႃႈ တူဝ်ဢမ်ႇလႆႈသႂ်ႇၶူဝ်းသိုၵ်း ၸိူင်ႉၼၼ်ၵူၺ်းၶႃႈၼေႃႈ။ ၼႆၶႃႈ ၽႂ်ၵေႃႈပဵၼ်ၽူႈႁတ်းႁၢၼ်လႆႈၼႆၶႃႈၼေႃႈ။ ၵူၼ်းမိူင်းၵေႃႈပဵၼ်ၽူႈႁတ်းႁၢၼ်လႆႈၶႃႈ။ သင်ႇၶႃႇၵေႃႈပဵၼ်ၽူႈႁတ်းႁၢၼ်လႆႈၶႃႈၼေႃႈ။ ပဵၼ်သိုၵ်းၶွင်သႃႇသၼႃႇၼႆၶႃႈၼေႃႈ။ ပိူၼ်ႈၶႂ်ႈဝႃႈတီႈသိုၵ်းၶႃႈၼေႃႈ။ ၼႆၶႃႈ ၵူၼ်းမိူင်းၵေႃႈပဵၼ်သိုၵ်းၵႅတ်ႇၶႄပေႃႈမႄႈၵူၼ်းမိူင်းၼႆၶႃႈၼေႃႈ။ ၼႆၶႃႈ မိူၼ်တင်းၵႅတ်ႇၶႄတီႈလိၼ်ႁႆႈၼႃးႁဝ်းၶႃႈၼေႃႈ။ ၼႆၶႃႈ ဢမ်ႇမီးတၢင်းၽိတ်းသင်ၶႃႈၼေႃႈ။ ပဵၼ်ၵူၼ်းမိူင်းထမ်ႇမတႃႇၼႆၶႃႈၼေႃႈ။ သွင်တိၼ်သွင်မိုဝ်းၵူၺ်းၶႃႈၼေႃႈ။ ၼႆၶႃႈ ပိူၼ်ႈၸၢင်ႈႁဵတ်းသင်တီႈႁဝ်းၼႆၶႃႈၼေႃႈ။ ဢၼ်ၼႆႉႁဝ်းတိုၵ်းတေႃးလူၺ်ႈတၢင်းၵူတ်းမၢႆၼႆၶႃႈၼေႃႈ။ ႁဝ်းတေႃႇသူႈလူၺ်ႈတၢင်းၵူတ်းမၢႆ ဢၼ်ၼႂ်းသိင်ႇတီႈႁဝ်းထုၵ်ႇလီႁဵတ်းလႆႈၼႆၶႃႈၼေႃႈ။ ထုၵ်ႇမႅၼ်ႈၼႆၶႃႈ ယွင်ႈယေႃးၼမ်ႉၸႂ်တႄႉတႄႉၶႃႈ။ ၼႆၶႃႈ တႆးႁဝ်းၵူႈဝၢၼ်ႈၵူႈဝဵင်းၶႃႈၼေႃႈ တူၺ်းဝႆႉၶႃႈၼေႃႈ ပီႈၼွင်ႉထုင်ႉမၢဝ်းၼႆၶႃႈၼေႃႈ။ ပီႈၼွင်ႉဝၢၼ်ႈႁၢတ်ႇႁိၼ်ၸေႈၼႆၶႃႈၼေႃႈ ဝဵင်းၼမ်ႉၶမ်းၼႆၶႃႈၼေႃႈ ဢိူင်ႇထုင်ႉမၢဝ်းၼႆၶႃႈၼေႃႈ။ ယွင်ႈယေႃးၼမ်ႉၸႂ် ႁဝ်းၵူၼ်းမိူင်းတႆးၵေႃႈ လီလႆႈထုၵ်ႇလီတူၺ်းပဵၼ်တူဝ်ယၢင်ႇၼႆၶႃႈၼေႃႈ။ ပဵၼ်ပိုၼ်းၶွင်ႁဝ်းၶႃႈၼေႃႈ။ ယွင်ႈယေႃးၼမ်ႉၸႂ် သူၸဝ်ႈၵူႈၵေႃႉၵေႃႉၼႆၶႃႈၼေႃႈ။ ၼႆၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်ၶႃႈၼေႃႈ။ ႁူမ်ႈၵၼ်ႁဝ်းယူႇၼႆၶႃႈၼေႃႈ။ ပေႃးႁဝ်းတႅၵ်ႇၵၼ်ၵေႃႈ ႁဝ်းၵေႃႈယဵၼ်းပဵၼ်ပိူၼ်ႈၼႆၶႃႈၼေႃႈ။ ႁဝ်းၵေႃႈႁၢႆၵၼ်ၼႂ်းၵႄႈပိူၼ်ႈၶႃႈ။ ပေႃးႁဝ်းႁူမ်ႈၵၼ်ၸိူင်ႉၼႆ ၽႂ်ဢမ်ႇၸၢင်ႈမႃးပေႉၵိၼ်ႁဝ်းၼႆၶႃႈၼေႃႈ။ ၽႂ်ဢမ်ႇၸၢင်ႈမႃးသိမ်းဢဝ်တီႈလိၼ်တီႈၼႃးႁဝ်းၼႆၶႃႈၼေႃႈ။ ႁူမ်ႈတိၼ်ႁူမ်ႈမိုဝ်းၵၼ်ၸိူင်ႉၼႆၶႃႈ။ ၼႆၶႃႈ မီးသိုၵ်းၵေႃႈ ပေႃးႁဝ်းၵူၼ်းဝၢၼ်ႈၽွမ်ႉႁူမ်ႈၵၼ်ၼႆ ၵွၼ်ႇၼႆႉၵေႃႈပဵၼ်တိုဝ်ႉတၢင်းတီႈလီတႄႉတႄႉၶႃႈၼေႃႈ။